မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 26 လိူၼ်ထူၼ်ႈ 6 ပီ 2025 ႁူဝ်ၶမ်ႈ 6 မူင်းၶိုင်ႈၶႃႈၼေႃႈ။ ၽူပ်ႉထူပ်းတင်းၶႃႈႁဝ်း ပႃႈၼၢင်းယူႇႁိူၼ်း ဢၢၼ်ႇၶၢဝ်ႇ ၶၢဝ်ႇၽႅတ်ႈတၼ်းႁဝ်းၶႃႈ မိူဝ်ႈၼႆႉ မီးယူႇလၢႆလၢႆႁူဝ်ၶႃႈၼႃႇ။ မႃးထွမ်ႇၸွမ်းၵၼ်ၵႂႃႇၶႃႈ။ ၶၢဝ်ႇၵေႃႈ ၸိူဝ်းယေႃးမူတ်း။ ၶၢဝ်ႇ The People Voice ၶမ်းတၢင်းငၢဝ်း တႅမ်ႈဝႆႉဝႃႈ ပီႈၼွင်ႉ ဢၼ်လုၵ်ႉမိူင်းတႆးပွတ်းႁွင်ႇ ပၢႆႈၽေးသိုၵ်းမႃး မႃးယူႇဝႆႉ မႃးသွၼ်ႈႁူမ်ႈဝႆႉ တီႈဝဵင်းတွင်ႇၵျီး ဝဵင်းတူၼ်ႈတီး မိူင်းတႆးပွတ်းၸၢၼ်းၼၼ်ႉ ထုၵ်ႇၸဝ်ႈၼႃႈတီႈၶဝ် ၸႂ်ႉမိူဝ်းၶိုၼ်းဢဝ်ၼႆၶႃႈၼႃႇ။ မိူင်းတႆးပွတ်းႁွင်ႇၵေႃႈ လႃႈသဵဝ်ႈၼၼ်ႉၼႃႇၼေႃႈ၊ ၶဝ်ၸႂ်ႉဝႆႉဝႃႈ လႃႈသဵဝ်ႈ သိုၵ်းပေႇသျွင်ႇ ၼႆၶႃႈၼႃႇ။ ပၼ်ၶၢဝ်းယၢမ်းယူႇထိုင် တေႃႇထိုင်လိူၼ်ၼႆႉမူတ်းၵူၺ်းၼႆၶႃႈဝႃႈၼႃႇ၊ လိူၼ်ၸုၼ်ႇၼႆႉမူတ်းၵေႃႈ ႁႂ်ႈပွၵ်ႈၶိုၼ်းဝဵင်းလႃႈသဵဝ်ႈမူတ်းမူတ်းၼႆၶႃႈဝႃႈ။ ပီႈၼွင်ႉပၢႆႈၽေးသိုၵ်းဝဵင်းလႃႈသဵဝ်ႈ ဢၼ်ဝႃႈယူႇတီႈၼႂ်းၵျွင်းမုၼ်ၸဝ်ႈ ဢၼ်မီးၼႂ်းပွၵ်ႉသဵင်ႇပၼ်းၸိူဝ်းၼႆႉၼႆၶႃႈၼႃႇ၊ ထုၵ်ႇၼႂ်းၵၢင်ႉၵႄႇၼႂ်းပွၵ်ႉ ပူႇၵၢင်ႉပူႇၵႄႇၼႂ်းပွၵ်ႉ ၵႂႃႇလၢတ်ႈၶႃႈဝႃႈၼႃႇ။ ပွၵ်ႈမိူဝ်းၶိုၼ်းႁေ လႃႈသဵဝ်ႈသူၵေႃႈ လီၶိုၼ်းဢဝ်လူး၊ ပၼ်ၶၢဝ်းယၢမ်းသူ တေႃႇထိုင်လိူၼ်ထူၼ်ႈ 6 ၼႆႉ မူတ်းၵူၺ်း မိူဝ်းၶိုၼ်းႁေလႃႈ ၼႆၶႃႈဝႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈ။ ယဝ်ႉၵေႃႈ မီးမႃးထႅင်ႈ မိူဝ်ႈၸဝ်ႉၼႆႉ ၼႆၶႃႈၼႃႇ ဝဵင်းမိူင်းၵုတ်ႈၶႃႈ။ ၸုမ်းၸူၼ် ယဝ်ႉၵေႃႈ ၸုမ်းပလိၵ်ႈတဢၢင်း လႆႈပိုတ်းယိုဝ်းၵၼ်ၵႂႃႇ ၼႆၶႃႈၼႃႇ။ မိူဝ်ႈၶမ်ႈဝႃးၼႆႉၵေႃႈ ဝႃႈႁေ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇယဝ်ႉ ဢမ်ႇပေႃးႁိုင်သင် ၸူၼ်ၵေႃႈလိူင်ႇ ၼႆၶႃႈၼေႃႈ။ ၸူၼ်ႁေ ၽၢႆႇႁၢၼ် ပလိၵ်ႈႁၢၼ်တဢၢင်းၶဝ်ႁေ လႆႈပိုတ်းယိုဝ်းၵၼ်ၵႂႃႇ။ မိူဝ်ႈၼႆႉ ၵၢင်ၼႂ်ၸဝ်ႉၸဝ်ႉ ၵၢင်ၼႂ် 1 မူင်း ၼႆၶႃႈၼႃႇ တေႃႇထိုင် 7 မူင်း ၵၢင်ၼႂ်ဝႃႈ ၶႂ်ႈၵျၢမ်းဝႆႉၵွၼ်ႇၶႃႈၼေႃႈ ႁိုင်ႁိုင်ၼေႃႈ။ ယွပ်းလႆႈၵႂႃႇသီႇၵေႃႉ ၼႆၶႃႈၼႃႇ။ တူဝ်တၢႆလႆႈၵေႃႉၼိုင်ႈ ယွပ်းလႆႈတူဝ်တူင်ႉသီႇၵေႃႉ ၼႆၶႃႈ။ ၽၢႆႇသိုၵ်းႁၢၼ် ၽၢႆႇပလိၵ်ႈႁၢၼ် TNLA ၵေႃႈ လူႉသုမ်းတူၵ်းသုမ်းၼိုင်ႈၵေႃႉ ၼႆၶႃႈၼႃႇ။ ၼႆႉၵေႃႈ ထႅင်ႈႁူဝ်ၼိုင်ႈ ပဵၼ်ၵႂႃႇၼႂ်းဝဵင်းမိူင်းၵုတ်ႈ ၼႆၶႃႈၼေႃႈ။ ၼႆႉၵေႃႈ ငၢႆႈငၢႆႈၼႃႇ။ သိုပ်ႇသေၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ VOA ၶႃႈၼႃႇ။ တႅမ်ႈဝႆႉဝႃႈ မိူင်းၶႄႇ လႆႈထူပ်းၽေးၼမ်ႉထူမ်ႈယႂ်ႇလူင်လၢင် ဢၼ်ပူၼ်ႉၵႂႃႇ မိူဝ်ႈဝႃးမိူဝ်ႈၼႆႉၼႆႉ တီႈမိူင်းၵႂၢင်းၸူဝ်း ၼႆၶႃႈၼႃႇ ၵႂၢင်းၸူဝ်း ယွၼ်ႉပိူဝ်ႈၽေးၼမ်ႉထူမ်ႈၼႆႉ လႆႈလူႉတၢႆၵႂႃႇႁူၵ်းၵေႃႉ ၼႆၶႃႈၼေႃႈ ပီႈၼွင်ႉမိူင်းၶႄႇၶႃႈၼႃႇ။ မိူဝ်ႈလဵဝ် ယႃႇၽိုတ်ႇလွင်ႈၶဝ်ႈၼမ်ႉတၢင်းၵိၼ် ၼႆၶႃႈ။ ၼမ်ႉၼႆႉ လုၵ်ႉတီႈဝၢင်းပေႃႇလုင်းၶႃႈၼႃႇ ဝၢင်းပိတ်ႉမၢင်ႇၼင်ႇႁေၵေႃႈ ပေႃးၶဝ်တႅၵ်ႈၶိုၼ်ႈမႃးၼႆႉ ၶိုၼ်ႈသုင်မႃးသၢမ်ထတ်းဢေႃႈၶႃႈဝႃႈၼႃႇ။ ၶိုၼ်ႈထူမ်ႈၶိုၼ်ႈမွၵ်ႈၼၼ်ႉၼႆၶႃႈ။ မိူဝ်ႈလဵဝ် တၢင်းၵိၼ်တၢင်းယမ်ႉၼႆႉ လႆႈဢဝ်တရူၼ်းႁေ သူင်ႇပၼ်ၵၼ်ၼႆၶႃႈ။ မၼ်းၸၢင်ႈလူင်းတၢင်းတႂ်ႈႁေ ဢီးတေႃႇၼႆၶႃႈၼႃႇ။ လူတ်ႉၵႃးၸိူဝ်းၼႆႉၵေႃႈ ၼမ်ႉထူမ်ႈပႃးသဵင်ႈသဵင်ႈၼႆၶႃႈၼေႃႈ။ လႆႈ ၸဝ်ႈၼႃႈတီႈၶဝ် လႆႈဢဝ်ၵူၼ်းမိူင်း တႃႇ 80,000 ပၢႆ ၶၢႆႉဝႆႉတီႈလွတ်ႈၽေးၼႆၶႃႈ။ ယဝ်ႉမီးပီႈၼွင်ႉမိူင်းမၢၼ်ႈ ၵႂႃႇယူႇသဝ်းၸွမ်း လႆႈႁူပ်ႉတၢင်းယၢပ်ႇၽိုတ်ႇ ဢမ်ႇလႆႈၵိၼ် ဢမ်ႇလႆႈယမ်ႉၼႆၶႃႈၼေႃႈ။ ဢမ်ႇၸၢင်ႈဢွၵ်ႇၵႂႃႇတၢင်းလႂ်ၼႆၶႃႈၼေႃႈ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇ သိုပ်ႇၶီႇမီႇ တႅမ်ႈမႃးဝႃႈ ပၼ်ႁႃ လွင်ႈၶဵင်ႈၶႅင် လွင်ႈႁိမ်ၼႃႈတီႈ ပူၼ်ႉပႅၼ်ၼႃႈတီႈၵၼ် ဢၼ်ပဵၼ်ၼႂ်းၵႄႈသိုၵ်းလွႆ TNLA လႄႈ SSPP ပႃႇတီႇမႂ်ႇသုင်ၸိုင်ႈတႆးၼႆႉ တေဢဝ်လၢႆးတၢင်းႁူပ်ႉထူပ်းၵၼ်သေ ငူပ်ႉငီႉၵၼ်ၵႂႃႇၼႆၶႃႈၼႃႇ။ ၼႆႉၵေႃႈ ၽၢႆႇ TNLA ဢွၵ်ႇမႃးလၢတ်ႈၶႃႈၼေႃႈ။ သိုပ်ႇၶီႇမီႇၼႆႉၵေႃႈ မၼ်းၵေႃႈပဵၼ်သိုဝ်ႇၶၢဝ်ႇလွႆယဝ်ႉ။ ၽၢႆႇ TNLA ၽူႈၶၢၼ်ပၢၵ်ႇၶဝ် လူၺ်ႈယေႇဢူးၵေႃႈ ဢွၵ်ႇမႃးလၢတ်ႈၶႃႈၼႃႇ။ ဝႃႈႁေၶဝ်ပဵၼ်ပၢင်တိုၵ်းၵၼ် ဝႃႈႁေၶဝ်ပဵၼ်ပၢင်တိုၵ်းၵၼ် ၼႂ်းၵႄႈသိုၵ်းလွႆတင်း SSPP တီႈမိူင်းမိတ်ႈၶႃႈၼႃႇ ႁိမ်းမိူင်းႁူၵ်းၼႆၶႃႈၼေႃႈ။ ပိုတ်းယိုဝ်းၵၼ်ၵႂႃႇယဝ်ႉၼႆၵေႃႈ ဝၼ်းထီႉ 24 ပူၼ်ႉမႃးၼႆၵေႃႈ ပၢႆၶိုၼ်းမီးထႅင်ႈၼႆၶႃႈၼႃႇ တီႈဝဵင်းမိူင်းငေႃႉ ႁိမ်းဝၢၼ်ႈပိုၼ်ႉၼႆၶႃႈၼေႃႈ။ တႅမ်ႈဝႆႉၼင်ႇၼႆၶႃႈၼႃႇ။ TNLA ၶဝ် တင်ႈၵိၵ်ႉတင်ႈလၢတ်ႈဝႆႉႁိမ်းၼၼ်ႉၼႆၶႃႈ။ ၽၢႆႇ SSPP ပႃႇတီႇမႂ်ႇသုင်ၸိုင်ႈတႆးၼႆၶႃႈ တပ်ႉမႁႃ မၢႆ 729 ၼႆၶႃႈ။ ဢၼ်ယူႇတႂ်ႈ တပ်ႉမႁႃ 729 တပ်ႉၵွင် 208 ၼႆၶႃႈၼႃႇ။ ပႃးဢဵၼ်ႁႅင်းမႃး 46 ၵေႃႉ ၵႃးသွင်လမ်းၼႆၶႃႈ ၽွင်းၽႅတ်ႈၵႂႃႇႁိမ်းၵဵတ်ႉလၢၼ်ႇ ဢၼ် TNLA တင်ႈဝႆႉၼၼ်ႉ ၶဝ်ယိုဝ်းၵွင်ႈၵႂႃႇၼႆၶႃႈၼႃႇ။ ဢမ်ႇလႆႈယိုဝ်းၼင်ႇၵၼ်ၶႃႈၼႃႇ၊ ၵူၺ်းၵႃႈ မိူၼ်ၼင်ႇယိုဝ်းၶိုၼ်ႈၽႃႉၼၼ်ႉၼႃႇၼႃႇ၊ ပွင်ႇဝႃႈၸိူင်ႉၼၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၽၢႆႇ SSPP ႁဝ်းၶႃႈတႄႉ ပႃႇတီႇမႂ်ႇသုင်ၸိုင်ႈတႆးတႄႉၵေႃႈ ထဵင်ဝႆႉၶႃႈၼႃႇ၊ ႁဝ်းဢမ်ႇလႆႈႁဵတ်း ႁဝ်းဢမ်ႇလႆႈပူၼ်ႉပႅၼ်။ သင်ၸိူဝ်ႉဝႃႈ မီးမႃးႁဵတ်းမဵဝ်းမဵဝ်းၵေႃႈ မၼ်းပဵၼ်ၽၢႆႇ TNLA ၵူၺ်းပူၼ်ႉပႅၼ်ၶဝ်ႈမႃးၼႆၶႃႈဝႃႈ။ ၵူၺ်းၵႃႈ ၽၢႆႇ TNLA တႄႉၵေႃႈ ဢွၵ်ႇမႃးလၢတ်ႈလွင်ႈၼိုင်ႈ SSPP လၢတ်ႈထႅင်ႈလွင်ႈၼိုင်ႈၼႆၶႃႈၼေႃႈ။ ၵႂၢမ်းၶဝ်ၵေႃႈ ၵဝ်ၼႄမႃး မႃးၼႄၵဝ်ဝႆႉၶႃႈၼႃႇ မိူဝ်ႈလဵဝ်ၼႆႉ။ ယွၼ်ႉပိူဝ်ႈႁဝ်းပဵၼ်ၸုမ်းဢူၺ်းလီၵၼ်လႄႈ ႁဝ်းတေဢဝ်လၢႆးတၢင်းငူပ်ႉငီႉၵၼ်ႁေ ဢုပ်ႇၵုမ်ၵၼ်ၵႂႃႇလီလီၼႆၶႃႈ။ ၼႆႉ ၽၢႆႇ TNLA ဢွၵ်ႇမႃးလၢတ်ႈၶႃႈၼႃႇ။ ၽၢႆႇ SSPP တေဢွၵ်ႇမႃးၸိူင်ႉႁိုဝ် ႁဝ်းၶႃႈ ပႂ်ႉထွမ်ႇတူၺ်းၵၼ်ထႅင်ႈၶႃႈၼေႃႈ။ ၼႂ်းလိူၼ်ၼႆႉၵူၺ်း မီးၵႂႃႇသၢမ်ပွၵ်ႈ ႁဝ်းၶႃႈလႆႈမီးၵၢၼ်ပိုတ်းယိုဝ်းၵၼ် ႁူပ်ႉထူပ်းၵၼ်ၸိူင်ႉၼႆၵႂႃႇၼႆႉ ၼၼ်ႉၼႃႇ လူၺ်ႈဢမ်ႇတင်ႈၸႂ်ၼၼ်ႉၼႃႇၼေႃႈ။ ၽၢႆႇ TNLA တႄႉ ဢွၵ်ႇမႃးလၢတ်ႈၼင်ႇၼၼ်ၶႃႈၼႃႇ။ သိုပ်ႇသေၼႆႉၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ The People Voice ၶမ်းတၢင်းငၢဝ်း ၼႂ်းဝၢၼ်ႈၼွင်မူၼႆႉၶႃႈၼႃႇ ဝဵင်းသီႇသႅင်ႇၼႆႉၶႃႈ ဢမ်ႇလႆႈမီးပၢင်တိုၵ်းသင်သေယဝ်ႉ။ ၽၢႆႇၵွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇလူင်ယိုဝ်းသႂ်ႇၵႂႃႇၵဝ်ႈၵမ်းဢေႃႈၼႆၶႃႈၼေႃႈ။ ယွၼ်ႉၼၼ်လႄႈ ႁဵတ်းႁႂ်ႈပီႈၼွင်ႉၵူၼ်းမိူင်းၼႆႉၶႃႈ လႆႈႁပ်ႉတၢင်းမၢတ်ႇၸဵပ်းၼိုင်ႈၵေႃႉၼႆၶႃႈ။ ႁိူၼ်းယေးလုၵ်ႉၵွႆၵႂႃႇၼိုင်ႈလင်ၼႆၶႃႈၼေႃႈ။ မိူဝ်ႈၶမ်ႈဝႃး ၶၢဝ်းယၢမ်း 8 မူင်းၵၢင်ၶမ်ႈ ၼႂ်းဝၼ်းထီႉ 25 လိူၼ်ထူၼ်ႈ 6 ဢၼ်ပူၼ်ႉမႃးၼႆႉၼႆၶႃႈၼေႃႈ။ ၼႂ်းဝၢၼ်ႈၼွင်မူၼႆၶႃႈၼႃႇ ဢဝ်ၶိူင်ႈလၢၵ်ႈၼၢၵ်ႈလူင်သေ ပိုတ်းယိုဝ်းၵႂႃႇၵဝ်ႈၵမ်းၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇၽၢႆႇသိုၵ်းပဢူဝ်း ၸိူဝ်ႉၸၢတ်ႈလွတ်ႈလႅဝ်းပဢူဝ်း PNLA ပိုၼ်ဢွၵ်ႇမႃးၶႃႈၼႃႇ။ ဝႃႈၼင်ႇၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ယူႇတၢင်းပုၼ်ႉ ၸႂ်ႈတႄႉ ဢမ်ႇၸႂ်ႈတႄႉၼႆၵေႃႈ ၶႅၼ်းတေႃႈမႃးၶွမ်းမႅၼ်ႉပၼ်ၶႃႈလႆႈၶႃႈၼႃႇ။ ၸႄႈဝဵင်းသီႇသႅင်ႇၼႆၶႃႈ။ မိူၼ်ၸိူင်ႉၶႃႈလၢတ်ႈၼၼ်ႉၼႃႇၼေႃႈ ပၢင်တိုၵ်းၼႂ်းမိူင်းတႆးပွတ်းၸၢၼ်းၼႆႉၵေႃႈ ပဵၼ်မၢင်တီႈမၢင်တီႈ ပေႃးမၼ်းၶႂ်ႈပဵၼ်ၵေႃႈ ၵမ်းၵူၺ်းၼႆၶႃႈၼေႃႈ။ တွၼ်ႈတႃႇႁူဝ်ၶမ်ႈၼႆႉၵေႃႈ ၶၢဝ်ႇၶႃႈတေမီးမွၵ်ႈၼႆႉၶႃႈၼႃႇ။ ယိၼ်းလီၶွပ်ႈၸႂ်ၵူႈၵေႃႉၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ဢိတ်းၶႃႈၼႃႇ။ ၼႂ်းႁိူၼ်းသီသွမ်ႇ ၼႂ်းၾဵတ်ႉသ်ပုၵ်ႉၼႆႉ မိူဝ်ႈလဵဝ် ၽူႈတိတ်းတၢမ်းၶႃႈ ဢမ်ႇပေႃးၶိုၼ်ႈၼႃႇဝႃႈ ယွတ်ႈဝိဝ်းမၼ်းၼႆႉၶိုၼ်ႈၶႃႈၼႃႇ၊ ၽူႈၶဝ်ႈတူၺ်းၼႆႉၶိုၼ်ႈ၊ ၵူၺ်းၵႃႈဝႃႈ ၵူၼ်းတိတ်းတၢမ်းၼႆႉ ဢမ်ႇၶိုၼ်ႈ၊ မၼ်းမီးပၼ်ႁႃၼႆ။ ယွၼ်ႉၼၼ်လႄႈ ပေႃးၶဝ်ႈတူၺ်းၶႃႈ ပေႃးပႆႇလႆႈတိတ်းတၢမ်းၶႃႈၵေႃႈ ယွၼ်းၼွမ်းၵူႈၵေႃႉၶႃႈ ၵူတ်းလၢႆႉပၼ် ၵူတ်းတိတ်းတၢမ်းပၼ် ၵူတ်းသျႄးပၼ်ဢိတ်းၶႃႈၼႃႇ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးပၼ် ပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်းသေၵမ်းတီႈၶႃႈ။ မႂ်ႇသုင်ၶႃႈ။